မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉ လိူၼ် 12 လွင်ႈ 8 ၶမ်ႈ ပီတႆး 2111 ၼီႈ ပီၶရိတ်ႉ 2017 တူၵ်းမႅၼ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 11 ၼႆၶႃႈ။ ၼႂ်းတွၼ်ႈၶၢဝ်ႇၵၢၼ်မိူင်း ဝၼ်းမိူဝ်ႈၼႆႉ ႁဝ်းၶႃႈတေမီးၶၢဝ်ႇ ၵၢၼ်ငူပ်ႉငီႉ PC လႄႈ TPN ပႆႇမိူၼ်ၼင်ႇ ၵၢင်ၸႂ်သွင်ၽၢႆႇမုင်ႈမွင်းဝႆႉ။ ႁဝ်းၶႃႈတေမီး ႁူဝ်ၶေႃႈၶၢဝ်ႇၼႆႉသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇယူႇၼႆၶႃႈ။ လူင်ပွင်ၸိုင်ႈမၢၼ်ႈလႄႈ UNFC မုင်ႈမွင်းႁၼ်ထိုင်ဝႃႈ ၵၢၼ်ႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၶွင် ၶေႃႇမသျိၼ်ႇငၢမ်းယဵၼ် PC လႄႈ ၸုမ်းတူဝ်တႅၼ်းငူပ်ႉငီႉၵၢၼ်မိူင်း TPN ပွၵ်ႈၵမ်းပႅတ်ႇၼႆႉ ၸၢင်ႈပုတ်းၶၢတ်ႇၶွတ်ႇယွတ်ႈလႆႈလႄႈ UNFC ၸၢင်ႈၶဝ်ႈႁူမ်ႈလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA လႆႈယူႇၼႆသေတႃႉ ၵူၺ်းၵႃႈ ဢမ်ႇပႆႇပဵၼ်မႃး မိူၼ်ၼင်ႇၵၢင်ၸႂ်တီႈသွင်ၽၢႆႇမုင်ႈမွင်းဝႆႉလႄႈ တေသိုပ်ႇငူပ်ႉငီႉၵၼ်ထႅင်ႈပွၵ်ႈၵမ်းၵဝ်ႈ ဝႃႈၼႆ။ ပၢင်ႁူပ်ႉထူပ်းဢုပ်ႇဢူဝ်း ၶေႃႇမသျိၼ်ႇငၢမ်းယဵၼ် PC လႄႈ ၸုမ်းတူဝ်တႅၼ်းဢုပ်ႇဢူဝ်းငူပ်ႉငီႉၵၢၼ်မိူင်း TPN ပွၵ်ႈၵမ်းပႅတ်ႇ ၵဵဝ်ႇၶေႃႈတၢင်ႇထိုင် UNFC ပႅတ်ႇၶေႃႈၼႆႉ လႆႈဢုပ်ႇဢူဝ်းငူပ်ႉငီႉၵၼ် တီႈလုမ်းသုၼ်ၵၢင် လွင်ႈထုၵ်ႇမေႃၽေႃးၵႂၢမ်းၼႂ်းၸိူဝ်ႉၸၢတ်ႈလႄႈ လွင်ႈငၢမ်းယဵၼ် NRPC တီႈဝဵင်းတႃႈၵုင်ႈ ၼႂ်းဝၼ်းထီႉ 8 တေႃႇထိုင်ဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ ပီ 2017 တင်းႁိုင် 2 ဝၼ်း။ ၵဵဝ်ႇၵၢၼ်ဢုပ်ႇဢူဝ်း 2 ဝၼ်းၼႆႉသေ တူဝ်တႅၼ်းၸုမ်းဢွၼ်ႁူဝ်ၼႃႈၵၢၼ်ငၢမ်းယဵၼ် PPST ၸဝ်ႈသိုၵ်းလူင် ၸၢႆးငိုၼ်း ဢၼ်ၶဝ်ႈႁူမ်ႈလဵပ်ႈႁဵၼ်းၸွမ်း တီႈပၢင်ငူပ်ႉငီႉ PC လႄႈ TPN လၢတ်ႈၼႄတီႈတႆးလွတ်ႈလႅဝ်းႁဝ်းၶႃႈဝႃႈ ၶေႃႈတၢင်ႇထိုင် UNFC ၼႂ်းၶေႃႈ 3 ထိုင် ၶေႃႈ 8 ၼၼ်ႉ တီႈတႄႉမၼ်း လႆႈၸႂ်ၵၼ်ဝႆႉ ၸဵမ်မိူဝ်ႈပၢင်ၵုမ်ပွၵ်ႈၵမ်းၸဵတ်းၼၼ်ႉယဝ်ႉ။ ဢၼ်ၵိုတ်းၼၼ်ႉသမ်ႉ ပဵၼ်ၶေႃႈထီႉ 1 လႄႈ ၶေႃႈထီႉ 2။ ဢၼ်မႃးၶွင်ႉၶမ်ၵၼ်ႁႅင်းၵမ်းၼႆႉတႄႉ ပဵၼ်ၶေႃႈထီႉ 2 ယူႇတီႈၸုမ်းဢုပ်ႇဢူဝ်းသွင်ၽၢႆႇ ဢမ်ႇၸၢင်ႈတႅပ်းတတ်း။ လွင်ႈၼႆႉ တေဢဝ်မိူဝ်းတၢင်ႇထိုင် ၵူၼ်းလူင်ၸၼ်ႉပႃႈၼိူဝ်ၽႂ်မၼ်း ဢွၼ်တၢင်း ပေႃးလႆႈၶေႃႈမၵ်းမၼ်ႈယဝ်ႉ ၸင်ႇဢဝ်မႃးဢုပ်ႇၵၼ်ထႅင်ႈ ၼႂ်းဝၼ်းထီႉ 16 လိူၼ်ၼႆႉ တေဢၢၼ်းႁႂ်ႈယဝ်ႉတူဝ်ႈ ဝႃႈၼႆ။ သွင်ၶေႃႈ ဢၼ်သွင်ၽၢႆႇပႆႇငူပ်ႉငီႉၵၼ်လႆႈၼၼ်ႉ ၶေႃႈၼိုင်ႈပဵၼ် ၵဵဝ်ႇဝႆႉသွင်ၽၢႆႇတူၵ်းလူင်းယွမ်းႁပ်ႉ ၶေႃႈတၢင်ႇထိုင်ပႅတ်ႇၶေႃႈၼႆႉယဝ်ႉ ၶႂ်ႈႁႂ်ႈလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းယိုဝ်းတူဝ်ႈမိူင်း ၼႂ်းၶၢဝ်းတၢင်း 24 ၸူဝ်ႈမူင်း။ ၶေႃႈသွင်သမ်ႉ ၵဵဝ်ႇၵၢၼ်ၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ ၶွင်ႉၶမ်ၵၼ်တီႈဝႃႈ ၽၢႆႇသိုၵ်းမၢၼ်ႈ ၶႂ်ႈဢဝ်ပုၼ်ႈၽွၼ်းလူင်သၢမ်ပိူင် သႂ်ႇပႃးၽၢႆႇၼႃႈမၼ်း။ တီႈ UNFC တၢင်ႇထိုင်ဝႆႉၼၼ်ႉသမ်ႉ ၶႂ်ႈဢိင်ဢဝ်လွင်ႈလွတ်ႈလႅဝ်း ၸၼ်ႉထၢၼ်ၽဵင်ႇပဵင်း လွင်ႈၽဵင်ႇပဵင်းတြႃး ပဵၼ်ပိုၼ်ႉထၢၼ်သေ ၵေႃႇတင်ႈလူၺ်ႈဢမ်ႇမီးၶေႃႈႁပ်ႉႁွင်း သုၼ်ႇလႆႈတီႇမူဝ်ႇၶရေႇသီႇ လွင်ႈၽဵင်ႇပဵင်းၸိူဝ်ႉၸၢတ်ႈလႄႈ သုၼ်ႇလႆႈတႅပ်းတတ်းႁင်းၶေႃ လူၺ်ႈငၢမ်ႇမႅၼ်ႈၸွမ်းၼမ်ႉၸႂ်ပၢင်လူင်။ ၵဵဝ်ႇသွင်ၶေႃႈၼႆႉသေ ယူႇတီႈၸုမ်းဢုပ်ႇဢူဝ်း PC လႄႈ TPN ဢမ်ႇၸၢင်ႈတႅပ်းတတ်းလႆႈလႄႈ လွင်ႈၼႆႉတေဢဝ်မိူဝ်းတၢင်ႇထိုင်တီႈၼႂ်းၽူႈၼမ်းၸၼ်ႉပႃႈၼိူဝ် ႁင်းၽႂ်မၼ်း ႁႂ်ႈလႆႈၶေႃႈတႅပ်းတတ်းမၵ်းမၼ်ႈဢွၼ်တၢင်းယဝ်ႉ ၸင်ႇတေၶိုၼ်းဢဝ်မႃးသိုပ်ႇငူပ်ႉငီႉၵၼ်ထႅင်ႈ ၼႂ်းဝၼ်းထီႉ 16 လိူၼ်ၼူဝ်ႇဝႅမ်ႇပႃႇ ပီ 2017 ဝၼ်းၽတ်းဢၼ်တေထိုင်မႃးၼႆႉ ႁႂ်ႈပဵၼ်ပွၵ်ႈၵမ်းၵဝ်ႈလႄႈ ပွၵ်ႈၼႆႉ သွင်ၽၢႆႇမုင်ႈမွင်းဝႆႉဝႃႈ တေပဵၼ်ဝၼ်းၶွတ်ႇယွတ်ႈပၢင်ငူပ်ႉငီႉသေ UNFC ၸၢင်ႈၶဝ်ႈႁူမ်ႈလူင်းလၢႆးမိုဝ်း လိၵ်ႈႁူမ်ႈမၢႆၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ Nationwide Ceasefire Agreement NCA လႆႈယူႇ ဝႃႈၼႆ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းငူပ်ႉငီႉ ပွၵ်ႈၵမ်းပႅတ်ႇၼႆႉ ၽၢႆႇၶေႃႇမသျိၼ်ႇငၢမ်းယဵၼ် PC ပႃးႁူဝ်ပဝ်ႈ ဒေႃႇတႃႇ တဵၼ်ႇမဵဝ်းဝိၼ်း၊ ၵႅမ်ႁူဝ်ပဝ်ႈ ဢူးထဵင်းသေႃႇ၊ ၽူႈၼမ်းၼႂ်း ဢူးၶိၼ်ႇသေႃႇဢူး၊ ၽူႈၶဝ်ႈၸုမ်းၵိူဝ်းၵုမ် ဢူးလႃႉမွင်ႇသူၺ်ႇ၊ ၽူႈၶဝ်ႈၸုမ်း ဢူးဢွင်ႇသေႃး၊ ဢူးဢွင်ႇၸီး၊ ဢူးဢွင်ႇၼၢႆႇဢူး၊ ဒေႃႇတႃႇသူၺ်ႇၶႃး၊ ဢူးဝိၼ်းသူၺ်ႇ၊ သြႃႇၸေႃးမျၢတ်ႈ တယူႇဢေး၊ ဒေႃႇတႃႇမိၼ်းသေႃႇဢူး၊ ဢူးသေႃႇထေး၊ ဢူးဝိၼ်းမိၼ်ႉ၊ ဒေႃႇတႃႇဢွင်ႇထုၼ်းတႅတ်ႉ၊ ၸွမ်သိုၵ်းယႃႇပျေႉ၊ ၸွမ်သိုၵ်းမိၼ်းၼွင်ႇ၊ ၸွမ်သိုၵ်းတိၼ်ႇမွင်ႇဝိၼ်း ႁူမ်ႈတင်းမူတ်း 18 ၵေႃႉ။ ၽၢႆႇၸုမ်းတူဝ်တႅၼ်းငူပ်ႉငီႉၵၢၼ်မိူင်း TPN သမ်ႉပႃးႁူဝ်ပဝ်ႈ ၶူဝ်ဢူးရႄႇ၊ ၵႅမ်ႁူဝ်ပဝ်ႈ ၼၢႆႇဢွင်ႇမႃႉငႄး၊ ဒေႃႇတႃႇၼၢႆႇသူၺ်ႇတဵင်း၊ ဢူးထုၼ်းသေႃႇ၊ ၸဝ်ႈသိုၵ်းလူင်ၽူင်းၼၢႆႇ၊ ၸဝ်ႈသိုၵ်းလူင်ဢေႇမုၼ်း၊ ၸဝ်ႈသိုၵ်းလူင်မိၼ်းထုၼ်း၊ ၸဝ်ႈသိုၵ်းလူင်ပၺႃးၶျႅၼ်းၼုၼ်ႇ၊ ၸဝ်ႈသိုၵ်းဢမ်ႇသႆႉၶျႅၼ်း၊ ၼႃႇပိတ်ႉပူဝ်ႇ၊ ၸဝ်ႈႁၢၼ်ၸႃႇမူးတီႇ၊ ၸဝ်ႈႁၢၼ်မိၼ်းမျၢတ်ႈ ႁူမ်ႈတင်းမူတ်း 12 ၵေႃႉ။ ၼွၵ်ႈသေၼၼ်ႉ တူဝ်တႅၼ်းၸုမ်းဢွၼ်ႁူဝ်ၼႃႈၵၢၼ်ငၢမ်းယဵၼ် PPST ၼႂ်းၸုမ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA EAOs ပႅတ်ႇၸုမ်း ဢၼ်ၶဝ်ႈႁူမ်ႈလဵပ်ႈႁဵၼ်းၸွမ်းသမ်ႉပႃး ပတူဝ်ႇသေႃးၵွႆႇထူးဝိၼ်း ၵႅမ်ႁူဝ်ပဝ်ႈ KNU၊ ယႄးပေႃႇတၢင်ႇၶႄး ႁူဝ်ပဝ်ႈ ABSDF၊ ယႄးပေႃႇမီႇသူးပုၼ်ႉ ABSDF၊ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းသၢမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး၊ တေႃႇသေႃးမျႃႉယႃႇသႃႇလိၼ်း ၽူႈၼမ်းၼႂ်းၵူႈလွင်ႈလွင်ႈ ANP၊ ၸဝ်ႈသိုၵ်းလူင်သေႃးၵျေႃႇၺုၼ်ႉ၊ ၶုၼ်တိၼ်ႇသူၺ်ႇဢူး PNLO လႄႈ ၸဝ်ႈႁၢၼ်သေႃးသမိတ်ႉတုင်း ၸဵမ်ၵႂႃႇ ၸုမ်းၵၢၼ်လုမ်းၸိူဝ်းၼႆႉ ၶဝ်ႈႁူမ်ႈၸွမ်း ဝႃႈၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇၵၢၼ်မိူင်း ဝၼ်းမိူဝ်ႈၼႆႉ မီးၼင်ႇၼႆသေ ၶႃႈႁဝ်း ယိင်းသႅင်ၸိင်ႇ လႄႈ ၸုမ်းၶၢဝ်ႇတႆးလွတ်ႈလႅဝ်း တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်သေ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။